မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၼႂ် ၸမ်ၸမ် 9 မူင်းၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈၼႆႉ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶွမ်ႇသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇပိုတ်ႇဢမူႉၼႆႉၶႃႈၼႃႈ တေႃႇႁူဝ်ပဝ်ႈလူင်ၸုမ်း KNU ၼႆႉၶႃႈၼေႃႈ ၸုမ်းသိုၵ်းယၢင်းၽိူၵ်ႇၶႃႈၼႃႈ။ ယဝ်ႉၵေႃႈ ႁူမ်ႈပႃးတင်းလုၵ်ႈၼွင်ႉပွင်ပၢႆမၼ်း လၢႆလၢႆၵေႃႉဝႃႈၼႆၶႃႈ။ လွင်ႈတၢင်းမၼ်းတႄႉၵေႃႈ ယွၼ်ႉပိူဝ်ႈဝႃႈ ၸုမ်းသိုၵ်း KNU ၶဝ်ဢွၵ်ႇမႃးသၢၼ်ၶတ်းတေႃႇပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၵႂႃႇၼႂ်းပီ 2025 လိူၼ်တီႇသႅမ်ႇပႃႇၼႆႉဝႃႈၼႆၶႃႈ။ ယွၼ်ႉၼၼ်လႄႈ ဢွၵ်ႇမႃးတၢပ်ႈတၢင်းၽိတ်း တေလႆႈဝႃႈတင်း ပၵ်းပိူင်လၵ်းမိူင်းသွင်ဢၼ်ၼႆႉၵေႃႈ ၽုၺ်ႇဢမူႉၵႂႃႇသွင်ဢၼ်ဝႃႈၼႆၶႃႈ။ ဢၼ်ထုၵ်ႇၺႃးတၢင်းၽိတ်းၵႂႃႇၸွမ်းၸုမ်း တေလႆႈဝႃႈ ႁူဝ်ပဝ်ႈလူင် ၸုမ်းသိုၵ်း KNU ၶႃႈၼႃႈ ဢၼ်ပဵၼ်ႁူဝ်ပဝ်ႈ ပတူႇသေႃး ၵွႆႇထူးဝုၼ်း ယဝ်ႉၵေႃႈ ဢၼ်ပဵၼ်ၸၼ်ႉႁူဝ်ၼႃႈၼႂ်းၸုမ်း KNU လၢႆလၢႆ ဢၼ်ပဵၼ်ပတူႇသေႃးသႄးၵေႇ ပတူႇတႃႇတူႇမူး ပတူႇသေႃးတေႃးတီႇပွႆး ပတူႇသေႃးလႃႉထုၼ်း သေႃးၸေႃးၼီႇ သေႃးတႃႇမလႃႇတေႃး ပတူႇသေႃးလေႃႇဢႄႇမူး ၸိူဝ်းၼႆႉၼႆၶႃႈၼႃႈ တင်းၼမ်တင်းလၢႆဝႃႈၼႆၶႃႈ။ မီးထႅင်ႈလၢႆလၢႆၵေႃႉၶႃႈၼေႃႈ မၼ်းပဵၼ်ႁူဝ် 10 ၵေႃႉမၼ်းၶႃႈၼႃႈ။ ယွၼ်ႉၼၼ်လႄႈ ၶႃႈတေယွၼ်းလူဢဝ်ၵႂႃႇ ဢၼ်ၵမ်ႈၽွင်ႈၵူၺ်းၶႃႈၼႃႈ။ လိူဝ်မိူၼ်ၼၼ်ၼင်ႇၵဝ်ႇၼႆၶႃႈၼႃႈ လုၵ်ႉတီႈမိူင်းၶျၢင်းၼႆၶႃႈၼေႃႈ ယူႇတီႈၶျိၼ်းလႅၼ်း လူင်ပွင်ၸိုင်ႈမိူင်းၶျိၼ်းလႅၼ်းႁေၵေႃႈ သၢၼ်ၶတ်းပၢင်လိူၵ်ႈတင်ႈပီၼႆႉၼႆလႄႈ ၸုမ်းမိူင်းၶျၢင်း ၸုမ်းၽူႈယႂ်ႇၵူၼ်းလူင်မိူင်းၶျၢင်းၵေႃႈ ၺႃး တၢပ်ႈတၢင်ႇတၢင်းၽိတ်း ၽိတ်းပၵ်းပိူင်လၵ်းမိူင်းၼႆႁေၵေႃႈ ၺႃးၽုၺ်ႇဢမူႉမိူၼ်ၵၼ်ၼႆၶႃႈၼႃႈ။ ဢၼ်မိူၼ်ၸိူင်ႉၼင်ႇ ဢူးပႃႇထၢၼ်း တေႃႇတႃႇသူၺ်ႇၶႃး ဢူးထွင်ႇသလၢၼ်း ဢူးရူဝ်ႇပဵၼ်ႇ ၸုမ်းၶျၢင်းၼႆႉ ၺႃးၵႂႃႇ 17 ၵေႃႉၼႆၶႃႈ။ ယၢင်းၽိူၵ်ႇၵေႃႈ ၺႃးၵႂႃႇႁူဝ် 10 ၵေႃႉမၼ်းမိူၼ်ၵၼ်ၼႆၶႃႈၼႃႈ။ ၼႆႉၵေႃႈ လူင်ပွင်ၸိုင်ႈသိုၵ်းမၢၼ်ႈၶဝ် တၢပ်ႈတၢင်ႇတၢင်းၽိတ်း ဢၼ်ပဵၼ်ႁူဝ်ၼႃႈ ၸုမ်းၽူႈယိပ်းၵွင်ႈၵၢင်ႇ ၸၢဝ်းၶိူဝ်းၶႃႈၼေႃႈ ၶျၢင်းလႄႈယၢင်းၽိူၵ်ႇ။ သိုပ်ႇသေၵေႃႈ ၶႃႈမႃးထွမ်ႇတူၺ်းထႅင်ႈၶၢဝ်ႇမႄႈၶွင်ၶႃႈ။ တီႈမိူင်းထႆး ဝဵင်းဢယုတ်ႉထယႃး ထုၵ်ႇၺႃးၼမ်ႉထူမ်ႈႁေၵေႃႈ လူႉတၢႆၵႂႃႇသၢမ်ၵေႃႉဝႃႈၼႆၶႃႈ။ မိူဝ်ႈပူၼ်ႉမႃး တႄႇဝၼ်းထီႉ 22၊ 23 မႃး 24 ၸိူဝ်းၼႆႉၶႃႈ ယွၼ်ႉပိူဝ်ႈလူမ်းလႅင်ႉလူင် သုပ်ႉပႃႇတၢႆႇၾူၼ်း ရႃႇၵႃႇသႃႇ ၶဝ်ႈမႃးပတ်ႉ ႁေၵေႃႈ ႁဵတ်းႁႂ်ႈမီးၾူၼ်တပ်း ယွၼ်ႉၼွင်ႉၶႃႈ ၾူၼ်လူင်တူၵ်းလူင်းမႃး ယႂ်ႇယႂ်ႇၼမ်ၼမ်ၼႆၶႃႈၼႃႈ။ ႁေၵေႃႈ ၼမ်ႉၸိူဝ်းၼႆႉၵေႃႈ လူၼ်ႉၼွင်းၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၼမ်ႉၸိူဝ်းၼႆႉၵေႃႈ မၼ်းၼမ်ၼႃႇဢႃႇလႃႇလႄႈ မိူၼ်ၸိူင်ႉၼင်ႇ ၾၢႆဢၼ်မီးတီႈဢယုတ်ႉထယႃးၼႆႉၵေႃႈ လူၼ်ႉ ၵူဝ်လႆႈပဵၼ်ၵႂႃႇ ၾၢႆၵူၼ်ႇပင်းလူႉလႅဝ်ၼႆလႄႈ ၸဝ်ႈၼႃႈတီႈၶဝ်ၵေႃႈ လႆႈပွႆႇၼမ်ႉၼႂ်းၾၢႆဢွၵ်ႇၼၼ်ႉၶႃႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈ ၼမ်ႉမႃးထူမ်ႈသႂ်ႇၼႂ်းမိူင်းဢယုတ်ႉထယႃးၼႆႉၶႃႈၼႃႈ။ ဢၼ်ပဵၼ်ၵူၼ်းထဝ်ႈၵူၼ်းလူင်ၼႆႉၶႃႈၼေႃႈ ဢႃႇယုသွင်ၵေႃႉၼႆႉၶႃႈ လႆႈၸူမ်ၼမ်ႉလူႉတၢႆၵႂႃႇ ၼႂ်းဝၼ်းထီႉ 24 ၼႆႉၶႃႈၼႃႈ။ မၼ်းပဵၼ်ၵေႃႉတီႈတီႈၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းပဵၼ် ယွၼ်ႉပိူဝ်ႈၼမ်ႉထူမ်ႈၼၼ်ႉ မၼ်းထူမ်ႈၵႂၢင်ႈၼႃႇၶႃႈၼႃႈ။ ဢၼ်လူႉတၢႆၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈယူႇတီႈလဵဝ်ၵၼ်ၶႃႈ၊ ယူႇၵေႃႉ တေလႆႈဝႃႈၵေႃႉၸႄႈဝဵင်းၼၼ်ႉၶႃႈၼႃႈ။ ႁႂ်ႈၵေႃႉလူႉတၢႆၵႂႃႇသၢမ်ၵေႃႉဝႃႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈၼႃႈ၊ ယွၼ်းလူၶၢဝ်ႇၽူႈတွႆႇႁွၵ်ႈၶႃႈၼႃႈ။ တီႈမိူင်းတႆးပွတ်းၸၢၼ်း ဝဵင်းယွင်ငၢၼ်းၼႆႉၶႃႈၼႃႈ၊ ဝဵင်းယွင်ငၢၼ်းၶႃႈၼေႃႈ။ ၼႆႉ ၵူၼ်းဝၢၼ်ႈၵူၼ်းသူၼ် ထုၵ်ႇတီႉၺွပ်းၵႂႃႇ 10 ၵေႃႉဝႃႈၼႆၶႃႈ။ တႄႇၵၢင်လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 14 ၼႆႉမႃး သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်း 200 ထူဝ်းသိုၵ်း ၶဝ်ႈၼႂ်းဝၢၼ်ႈ ဢလႄႇၶျွင်း ၸႄႈဝဵင်းယွင်ငၢၼ်း ၸိုင်ႈတႆးပွတ်းၸၢၼ်းသေ တီႉၺွပ်းၵႂႃႇ ၵူၼ်းဝၢၼ်ႈ 10 ၵေႃႉ ၵူၼ်းဝၢၼ်ႈ 10 ၵေႃႉၼႃႇ။ ၼႂ်းသိုၵ်းမၢၼ်ႈတီႉၺွပ်းၵႂႃႇၼၼ်ႉ ပႃးၼၢင်းယိင်း ဢႃႇယုၸမ် 32 ၵေႃႉ ၵူၼ်းၸၢႆး ပႅတ်ႇၵေႃႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈတီႉၺွပ်းၵႂႃႇ ၵူၼ်းဝၢၼ်ႈ 10 ၵေႃႉၼၼ်ႉ ၵႂႃႇလႆႈ 2 ဝၼ်း ၼၢင်းယိင်းသွင်ၵေႃႉတႄႉၵေႃႈ သိုၵ်းမၢၼ်ႈၶိုၼ်းပွႆႇမႃးယူႇသေတႃႉ ၵူၼ်းၸၢႆးပႅတ်ႇၵေႃႉတႄႉၵေႃႈ သိုပ်ႇတီႉၺွပ်းဝႆႉ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈဢဝ်သၢႆသိုၵ်းသၢမ်သၢႆ ထူဝ်းသိုၵ်းၶဝ်ႈၼႂ်းဝၢၼ်ႈ ၵွၼ်ႇပႆႇထူဝ်းသိုၵ်းၶဝ်ႈၼၼ်ႉ ဢဝ်တရူၼ်းၶဝ်ႈၵူတ်ႇထတ်းၼႂ်းဝၢၼ်ႈဢွၼ်တၢင်း ယဝ်ႉတီႉၺွပ်းၵႂႃႇ ၵူၼ်းဝၢၼ်ႈ 10 ၵေႃႉ။ ၵူၼ်းဝၢၼ်ႈယင်းဢမ်ႇႁူႉလွင်ႈတၢင်းလီလီဝႃႈ သိုၵ်းမၢၼ်ႈမႃးတီႉၶဝ်ၵႂႃႇႁဵတ်းသင်ဝႃႈၼႆ။ သိုၵ်းမၢၼ်ႈၶဝ်ၵူတ်ႇထတ်းၵူၼ်းလုၵ်ႉၽိုၼ်ႉ ၼႂ်းဢိူင်ႇၼႂ်းဝၢၼ်ႈသေ လႄႇလမ်းႁႃလွၵ်ႇငိုတ်ႈ တီႉၺွပ်းပႃး ပေႃႈမႄႈၵူၼ်းလုၵ်ႉၽိုၼ်ႉ လိူဝ်ၼၼ်ႉ ဢဝ်လူတ်ႉၵႃးၵူၼ်းၼႂ်းပိုၼ်ႉတီႈၵႂႃႇပႃးထႅင်ႈၼႆ ၵူၼ်းပိုၼ်ႉတီႈလၢတ်ႈၼႄဝႃႈၼင်ႇၼႆၶႃႈ။ ပၢင်ပၼ်ပဵၼ် ၵူၼ်းမိူင်းၼႂ်းမိူင်းႁူမ်ႈတုမ်ၵေႃႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇလၢၵ်ႇလၢႆးႁူဝ်ၼႆႉ ၶႃႈပႆႇလႆႈလူၼႄပီႈၼွင်ႉႁဝ်းၶႃႈၼႃႇ။ ၼႆႉၵေႃႈ ယွၼ်းယိပ်းဢဝ်ၶၢဝ်ႇၶွင်ႁဝ်းၶႃႈ တႆးထီႇဝီႇဢွၼ်ႇလၢႆး တႅမ်ႈဝႆႉၶႃႈၼေႃႈ။ ၽူဝ်မေးၽိတ်းၵၼ် လုၵ်ႈႁူၺ်ယိုဝ်းတၢႆၶိုၼ်း ပေႃႈၸဝ်ႈပဵၼ်တႆးၼင်ႇၵၼ် ပဵၼ်ၵႂႃႇတီႈၵဵင်းမႂ်ႇ ဝႃႈၼႆၶႃႈ။ တီႈၸႄႈဝဵင်းမႄႈၸႅမ်ႇ ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းႁွင်ႇၼၼ်ႉ မီးၼႃႈႁိူၼ်းပီႈၼွင်ႉတႆးလင်ၼိုင်ႈ ၽူဝ်မေးၽိတ်းၵၼ်သေ ၵေႃႈပဵၼ်လုၵ်ႈႁူၺ်ယိုဝ်းတၢႆၶိုၼ်း ပေႃႈၸဝ်ႈမၼ်းတၢႆၶိုၼ်းၼႆယဝ်ႉ။ ၸဝ်ႈၼႃႈတီႈႁူင်းပလိၵ်ႈမႄႈၸႅမ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 9 ပီ 2025 ယၢမ်းၵၢင်ၶမ်ႈ 6 မူင်းၶိုင်ႈၼၼ်ႉ လႆႈငိၼ်းၶၢဝ်ႇဝႃႈ မီးၵူၼ်းၺႃးပိူၼ်ႈယိုဝ်းတၢႆ ႁိမ်းသူၼ်ၶဝ်ႈၵၢမ်ႇ ဝၢၼ်ႈပၢင်ဢုင်ၵဝ်ႇ ဢိူင်ႇမႄႈသိုၵ်း ၸႄႈဝဵင်းမႄႈၸႅမ်ႇၼႆလႄႈ လႆႈၵႂႃႇၵူတ်ႇထတ်းတူၺ်း လႆႈႁၼ်ၵူၼ်းထဝ်ႈၸၢႆးၵေႃႉၼိုင်ႈ ၺႃးဢဝ်ၵွင်ႈယိုဝ်းတၢႆ ၺႃးဢဝ်ၵွင်ႈသေ လူႉတၢႆဝႆႉ။ ၽွင်းၸဝ်ႈၼႃႈတီႈၶဝ် တိုၵ်ႉၶိုင်ပွင်ၶၢႆႉတူဝ်ၵူၼ်းတၢႆယူႇၼၼ်ႉ ၶၢဝ်ႇၶႃႈၵေႃႈ ႁဵတ်းႁိုဝ်မၼ်းႁၢႆၶႃႈၼႃႇ။ ၼၢင်းယိင်းၵေႃႉၼိုင်ႈၼႆၶႃႈ ၸင်ႇမႃးလၢတ်ႈၼႄဝႃႈ ၽူဝ်မၼ်းလွၵ်ႇၶႃပေႃႈလုၵ်ႈဝႃႈ တေဢဝ်တၢႆပႅတ်ႈၼၼ်ႉလႄႈ သွင်ပေႃႈလုၵ်ႈလႅၼ်ႈပၢႆႈၼႂ်းသူၼ် မၼ်းၼၢင်းၵေႃႈ ၵႂႃႇပႅပ်ႉယူႇၼႂ်းမူၵ်း ၵႂႃႇပႅပ်ႉမူၵ်းၼႂ်းသူၼ်မၢၵ်ႇႁူ ယၢမ်းၼၼ်ႉ လႆႈငိၼ်းသဵင်ၵွင်ႈသွင်ၵမ်း ၼၢင်းလႆႈႁၼ်ၸဝ်ႈၼႃႈတီႈၶဝ်လႄႈ ၸင်ႇႁတ်းဢွၵ်ႇမႃးတူၺ်း ၵေႃႈပဵၼ်ပေႃႈၵေႃႈ လူႉသဵင်ႈၵႂႃႇယဝ်ႉ ဝႃႈၼႆ။ ၸဝ်ႈၼႃႈတီႈႁူမ်ႈႁႅမ်း လၢႆၽၢႆႇ ဢွၼ်ၵၼ်ၸွမ်းသွၵ်ႈႁႃၸၢႆးဝုၼ်းထွင်း မိူဝ်ႈဝၼ်းထီႉ 19 ၼၼ်ႉ မီးၵူၼ်းႁၼ်မၼ်းၸၢႆး ပႅပ်ႉမူၵ်းယူႇၼႂ်းသူၼ်ပေႃႈလဵင်ႉၵဝ်ႇၶဝ် တီႈဝၢၼ်ႈပၢင်ႇၵေႇယႃႉ ဢိူင်ႇမႄႈသတွပ်ႉ မႄႈၸႅမ်ႇၼႆလႄႈ ၵႂႃႇပႂ်ႉငွႆးမၼ်းၸၢႆး။ ထိုင်မႃးဝၼ်းထီႉ 20 ယၢမ်းဝၢႆးဝၼ်း 2 မူင်းၶိုင်ႈ ၸင်ႇတိၵ်ႉၺွပ်းလႆႈတူဝ်မၼ်းၸၢႆး ၼႂ်းႁိူၼ်းၵဝ်ႇ ဢၼ်မီးၼႂ်းသူၼ်ၼၼ်ႉ တိၵ်ႉၺွပ်းလႆႈပႃးတင်းယႃႈမႃႉလၢႆလၢႆမဵတ်ႉ ဝႃႈၼႆၶႃႈ။ မၼ်းၸၢႆးၵေႃႈ ယွမ်းႁပ်ႉဝႃႈ လႆႈၽိတ်းမေႃးၵၼ်တင်းပေႃႈၸဝ်ႈသေ ၸင်ႇလႆႈယိုဝ်းပႅတ်ႈၼႆ ပဵၼ်တႆးၼင်ႇၵၼ်ၼႆၶႃႈၼႃႇ။ ၼႆႉၵေႃႈ ၵေႃႉလူႉတၢႆၵႂႃႇၼႆႉ ၸိုဝ်ႈႁွင်ႉဝႃႈ လုင်းတႃႇ ဢႃႇယု 65 ပီ ၼႆၶႃႈၼႃႇ။ ၵေႃႉယိုဝ်းတၢႆၼႆႉ သမ်ႉပဵၼ်ၸၢႆးဝုၼ်းထွင်း ဢႃႇယု 27 ပီ။ ၵေႃႉပဵၼ်မႄႈၼၢင်း ဢၼ်ပဵၼ်လုၵ်ႈယိင်းပေႃႈလုင်းတႃႇၼႆႉ ၸိုဝ်ႈႁွင်ႉဝႃႈ ၼၢင်းလၢဝ် ဢႃႇယု 25 ပီ ဝႃႈၼႆၶႃႈ။ ၽွၼ်းယွၼ်ႈယႃႈမဝ်းၵမ်ၶႃႈၼေႃႈ ၵိၼ်ယႃႈမႃႉ ထိုင်တီႈတေႃးသဢွၵ်ႇ ၵေႃႈလႆႈယိုဝ်းၵၼ်တၢႆ။ ၶၢဝ်ႇပီႈၼွင်ႉႁဝ်းၶဝ် ၼႂ်းၵဵင်းမႂ်ႇ ဝူင်ႈဝၢင်းၼႆႉၵေႃႈ ဢမ်ႇပေႃးလီၶႃႈၼေႃႈ။ မၼ်းတေမီး ၸုမ်းၵႅင်းမူလမ် ၸုမ်းၵႅင်းၵဝ်ႈသၢမ်တူဝ် တိုၵ်ႉၶၢႆယဝ်ႉၵႂႃႇ ၵႆႉၶႂ်ႈပဵၼ်ၽွင်းလဵဝ်ၵၼ်ၶႃႈၼေႃႈ။ တင်းဢၼ်ဝႃႈ ဢၼ်ယိုဝ်းပေႃႈၸဝ်ႈ တူဝ်ၸဝ်ႈၵဝ်ႇတၢႆၶိုၼ်းၼႆႉၶႃႈၼႃႇ။ ၼႆႉၵေႃႈ ႁဝ်းၶႃႈယွၼ်းပၼ်ၾၢင်ႉ ပဵၼ်တႆးၼႆႉ ဢမ်ႇၸႂ်ႈဝႃႈမႃးယူႇမိူင်းထႆးၵူၺ်းၶႃႈၼႃႇ။ ယူႇၵႃႈလႂ်ၼႆၵေႃႈ ႁဝ်းၶႃႈထုၵ်ႇလီလႆႈမေႃယူႇမေႃၵိၼ်ၶႃႈၼႃႇ။ ၵၢပ်ႈဝၢၼ်ႈပၢၼ်မိူင်းပဵၼ်ၸိူင်ႉၼၼ်ၼႆၼႆႉ ႁဝ်းၶႃႈထုၵ်ႇလီလႆႈၾၢင်ႉ လွင်ႈယူႇလွင်ႈသဝ်း လွင်ႈႁဵတ်းသၢင်ႈႁဝ်းတင်းသဵင်ႈၶႃႈၼႃႇ။ ႁႂ်ႈလႆႈပဵၼ်ၵူၼ်းလီၵၼ် ႁႂ်ႈလႆႈပႄႉၸုၵ်းၸၢင်ႈတူဝ်ၸဝ်ႈၵဝ်ႇ တီႈတွၼ်ႈၽႂ်တွၼ်ႈမၼ်း ဢဝ်ႁႂ်ႈပႄႉတူဝ်ၵၼ်ၵႂႃႇၶႃႈၼေႃႈ။ ၼႂ်းမိူဝ်ႈဝၼ်းမိူင်းတႆးႁဝ်းၵေႃႈ ဢမ်ႇၵတ်းယဵၼ် ယူႇၵႃႈလႂ်ၵေႃႈ ယူႇႁႂ်ႈပဵၼ်တီႈပဵၼ်တၢင်း ယူႇႁႂ်ႈမၼ်းမႅၼ်ႈၸွမ်းပၵ်းၸွမ်းပိူင် ပဵၼ်ၵူၼ်းလီယူႇၵူႈတီႈၼႆတႄႉၵေႃႈ ဢမ်ႇမီးတီႈလၢတ်ႈသင်ၶႃႈၼေႃႈ။ ၼႆႉၵေႃႈ မၼ်းပဵၼ်ၽွၼ်းယွၼ်ႈဢၼ်ၼိုင်ႈ ဢၼ်ႁဝ်းၶႃႈ ၸဵမ်မိူဝ်ႈတႄႇလဵၵ်ႉ ဢမ်ႇလႆႈသွၼ်ႁဵၼ်းမႃးလီလီ ၸိူဝ်းၼႆႉလႄႈသင်ၵေႃႈ ပႃးၼၼ်ႉၶႃႈၼႃႇ။ မႃးၵပ်းၵၢႆႇလူၺ်ႈယႃႈမဝ်းၵမ် ၸိူဝ်းၼႆႉ ယိင်ႈၶႅၼ်းၼႃႇၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၶႂ်ႈၽၢၵ်ႇလၢတ်ႈတႄႉၵေႃႈ ႁဝ်းၶႃႈ ဢၼ်ပဵၼ်ပေႃႈမႄႈ ၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉ ၵႃႈတေလႆႈသင်ႇသွၼ်လုၵ်ႈလၢင်းႁဝ်းၶဝ်လီလီ သွၼ်ပၼ်ၶဝ်ပၢႆးပိင်ႇၺႃႇ ႁႂ်ႈမၼ်းတဵမ်ထူၼ်ႈၸိူဝ်းၼႆႉၶႃႈ။ ၸွင်ႇဝႃႈ မိူဝ်းၼႃႈလုၵ်ႈလၢၼ်တႆးႁဝ်း မၼ်းၸင်ႇလႆႈလီၶိုၼ်ႈမႃးၶႃႈၼႃႇ။ ၼႆႉၵေႃႈပဵၼ်ၽွၼ်းယွၼ်ႈလူင် ဢၼ်ႁဝ်းၶႃႈ ဢမ်ႇလႆႈသွၼ်ႁဵၼ်းမႃး ၸဵမ်မိူဝ်ႈလဵၵ်ႉၸိူဝ်းၼႆႉၶႃႈၼႃႇ။ ဢၼ်မႃးပဵၼ်လွင်ႈသုၵ်ႉသၵ်ႉမိူဝ်ႈလဵဝ်ၼႆႉ ၶႃႈတႄႉၵေႃႈ ႁၼ်ထိုင်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဢမ်ႇမီးၽႂ်သင်ႇၽႂ်သွၼ်လႄႈ မၼ်းၸင်ႇလႆႈမႃးပဵၼ်လွင်ႈၸိူဝ်းၼႆႉၼၼ်ႉၶႃႈၼႃႇ။ ၶႃႈၵေႃႈ ၶၢဝ်ႇတႄႉၵေႃႈ ယဝ်ႉၵႂႃႇယဝ်ႉၼေႃႈ။ ဢၼ်ဢုပ်ႇၵမ်းလင်ၼႆႉတႄႉၵေႃႈ ပဵၼ်တၢင်းႁၼ်သုၼ်ႇတူဝ်ၶႃႈၵူၺ်း။ ၼႆႉၵေႃႈ လႆႈဝႃႈ ဢုပ်ႇၵုမ်ပႃးပီႈၼွင်ႉ ၽူႈတိတ်းတၢမ်းႁဝ်းၶဝ်ၼၼ်ႉၶႃႈၼႃႇ။ ၶၼ်ၶမ်းၶႃႈ 850,000 ၶႃႈၼႃႇ 1 ၵျၢပ်ႈ။ မိူင်းထႆးၵေႃႈ ထိုင်ၵႂႃႇ 57,000 58,000 ၶႃႈၼႃႇ 1 ၵျၢပ်ႈ။ ၶၼ်ငိုၼ်းတႄႉၵေႃႈ တိုၵ်ႉမိူၼ်မိူဝ်ႈဝႃးၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ။